မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တၢင်းၶေႃႈႁဵၼ်းႁူႉၵၢၼ်မိူင်း ဢၼ်မီးႁူဝ်ၶေႃႈ ၵၢၼ်မိူင်းလႄႈ ၵၢၼ်ဢုပ်ႉပိူင်ႇၽွင်းငမ်း ၼႆၼၼ်ႉသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇ ယူႇထုပ်ႉ သီလိူၼ်မူၼ်း ၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ ၵႂၢမ်းၼမ် ၵၢၼ်မိူင်းလႄႈ ၵၢၼ်ဢုပ်ႉပိူင်ႇၽွင်းငမ်း Politics and Governance ၼႆႉ မၼ်းပဵၼ်မဵဝ်းၵိုၵ်းၵၼ်မႃး။ ပေႃးၵၢၼ်မိူင်းပဵၼ်လင်မိုဝ်းၵေႃႈ ၵၢၼ်ဢုပ်ႉပိူင်ႇၽွင်းငမ်းၼႆႉ ပဵၼ်ၽႃႇမိုဝ်းယဝ်ႉ။ ၶႂ်ႈမၢႆထိုင်ဝႃႈ ၵၢၼ်မိူင်းလႄႈ ၵၢၼ်ဢုပ်ႉပိူင်ႇၽွင်းငမ်းၼႆႉ မၼ်းတိုၼ်းတေလႆႈမီးလွင်ႈၵွင်ႉၵၢႆႇႁႃၵၼ် ၶိင်ႇပိုင်ႈဢိင်ၵၼ်ယူႇတႃႇသေႇ။ ပေႃးၼၼ် ပေႃးလဵပ်ႈႁဵၼ်းၵၢၼ်မိူင်းၵေႃႈ တွင်ႈလူဝ်ႇလႆႈလဵပ်ႈႁဵၼ်းပႃး ၵၢၼ်ဢုပ်ႉပိူင်ႇၽွင်းငမ်း။ ပေႃးႁဵတ်းၵၢၼ်ဢုပ်ႉပိူင်ႇၽွင်းငမ်းၵေႃႈ ပွင်ႇဝႃႈ လူဝ်ႇလႆႈႁူႉပႃးၵၢၼ်မိူင်းၼႆယဝ်ႉ။ တီႈပွင်ႇၵၢၼ်မိူင်းၼႆႉ ၸဝ်ႈၽူႈမီးပိင်ႇၺႃႇၶဝ် ၸဝ်ႈၼိုင်ႈလႄႈၸဝ်ႈၼိုင်ႈ ပိုတ်ႇတီႈပွင်ႇမၼ်း ဢမ်ႇမိူၼ်ၵၼ်။ ႁူမ်ႈဝႃႈၼၼ်သေတႃႉ ပဝ်ႉမၢႆတီႈယိူင်းဢၢၼ်းၶဝ်တႄႉ ၶႂ်ႈငၢႆးငၢႆးၵၼ်ဝႆႉၵမ်ႈၼမ်ယဝ်ႉ။ ၵွပ်ႈၼႆလႄႈ ၼႂ်းပွင်လိၵ်ႈၼႆႉ တေလိူၵ်ႈႁႃဢဝ် တီႈပွင်ႇၵၢၼ်မိူင်းလႄႈ ၵၢၼ်ဢုပ်ႉပိူင်ႇၽွင်းငမ်း ဢၼ်ၸဝ်ႈၽူႈမီးပိင်ႇၺႃႇၶဝ် ၵမ်ႈၽွင်ႈပိုတ်ႇတီႈပွင်ႇမၼ်းဝႆႉၼၼ်ႉ မႃးလၢတ်ႈၼႄ ႁႂ်ႈပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၵႂႃႇယူႇၶႃႈဢေႃႈ။ ၵၢၼ်မိူင်းပွင်ႇဝႃႈသင်။ ၵၢၼ်မိူင်း Politics ဢၼ်ဝႃႈၼႆႉ လုၵ်ႉမႃးတီႈၶေႃႈၵႂၢမ်းၵရိၵ်ႉ Polis မီးတီႈပွင်ႇဝႃႈ မိူင်း ဢမ်ႇၼၼ် ၸုမ်းၽၢႆႇတၢင်းၵၢၼ်မိူင်းၼႆယဝ်ႉ။ ၵႃႈတီႈၼႆႈ ၸဝ်ႈၽူႈမီးပိင်ႇၺႃႇ ၽၢႆႇပၢႆးဝူၼ်ႉၶပ်ႉ တၢင်းၵၢၼ်မိူင်း ၸၢဝ်းၶိူဝ်းၵရိၵ်ႉ ဢၼ်မီးၸိုဝ်ႈဝႃႈ ၽလေႇတူဝ်ႇ ပိုတ်ႇတီႈပွင်ႇၵၢၼ်မိူင်းဝႆႉဝႃႈ ၵၢၼ်မိူင်းၼႆႉ ပဵၼ်ၵၢၼ်ၶူၼ်ႉႁႃ လွင်ႈၸွမ်းထမ်းလႄႈ ပိူဝ်ႈပဵၼ်တႃႇ လႆႈယူႇသဝ်း ၵတ်းၵတ်းယဵၼ်ယဵၼ် ၼႂ်းတူင်ႇဝူင်းၵူၼ်းၼႆယဝ်ႉ။ ၸဝ်ႈၽူႈမီးပိုၼ်ႉႁူႉသုင် ၽၢႆႇမေႃၵၢၼ်မိူင်း ဢႄႇရိတ်ႉသတႅတ်ႉထူဝ်ႇ ပိုတ်ႇတီႈပွင်ႇၵၢၼ်မိူင်းဝႆႉဝႃႈ ၵၢၼ်မိူင်းဢၼ်ဝႃႈၼႆႉ ပဵၼ်ၵၢၼ်ၸႂ်ႉဢမ်ႇၼၢတ်ႈ ၼႂ်းၼႃႈတီႈပုၼ်ႈၽွၼ်း ပုၼ်ႈတႃႇသၢင်ႈၽွၼ်းလီပၼ်ၵူၼ်းတင်းၼမ်ၼႆၼၼ်ႉယဝ်ႉ။ ထႅင်ႈတီႈၼိုင်ႈသမ်ႉ မၼ်းၸၢႆးယၢမ်ႈလၢတ်ႈဝႃႈ ၵူၼ်းဢၼ်ဝႃႈၼႆႉ ပဵၼ်သတ်းၵၢၼ်မိူင်း political animal ၼႆယဝ်ႉ။ တီႈပွင်ႇဝႃႈ ၵူၼ်းၵူႈၵေႃႉ ႁူႉၵၢၼ်မိူင်းၵေႃႈ ဢမ်ႇႁူႉၵၢၼ်မိူင်းၵေႃႈယႃႇ တိုၼ်းလႆႈၵဵဝ်ႇၶွင်ႈၸွမ်းၵၢၼ်မိူင်း ဢမ်ႇၼၼ် ၵၢၼ်မိူင်းတိုၼ်းၵိုၵ်းတူဝ်မႃးဝႆႉတႃႇသေႇၼႆၼၼ်ႉယဝ်ႉ။ မိူၼ်ၵၼ်ၼင်ႇၵဝ်ႇ ႁႄႇရူဝ်ႇ ရတ်ႉသႄႇ ၵေႃႈယၢမ်ႈလၢတ်ႈဝႆႉဝႃႈ ၵၢၼ်မိူင်းပဵၼ်ၵၢၼ်ၸႂ်ႉဢမ်ႇၼၢတ်ႈ ၼႂ်းၼႃႈတီႈပုၼ်ႈၽွၼ်း ပုၼ်ႈတႃႇၸတ်းႁႃပၼ် ဢၼ်မီးၵႃႈၶၼ် ၼႂ်းတူင်ႇဝူင်းၵူၼ်းၼႆၼင်ႇၵဝ်ႇယဝ်ႉ။ ၸိူင်ႉႁိုဝ်ၵေႃႈလီ ၸွမ်းၼင်ႇၶေႃႈၵႂၢမ်းဢၼ်ဝႃႈ ၵူၼ်းၼႆႉပဵၼ်သတ်းၵၢၼ်မိူင်းၼႆၼၼ်ႉ ၵၢၼ်မိူင်းဢၼ်ဝႃႈၼႆႉ မၼ်းတိုၼ်းၵွင်ႉၵၢႆႇၵၼ်တင်းၵူၼ်းၼမ် ဢမ်ႇၼၼ် ၵူၼ်းမိူင်းၵူႈၵေႃႉယဝ်ႉ။ ၵၢၼ်မိူင်းဢၼ်ၶဝ်ႈမႃးၵဵဝ်ႇၶွင်ႈၵၼ်တင်းၵူၼ်းၼမ်ၼၼ်ႉသမ်ႉ တေလႆႈႁၼ်မိူၼ်ၼင်ႇ ၼိုင်ႈ မိူဝ်ႈၵၢၼ်မိူင်းဢမ်ႇၼိမ် တိုၼ်းမီးၽွၼ်းပၢင်ႈ ဢၼ်ၸၢင်ႈတုမ်ႉတိူဝ်ႉတေႃႇ ၽုင်မူႇၵူၼ်းဢၼ်ယူႇသဝ်းၼႂ်းမိူင်း။ သွင် ၵဵဝ်ႇၶွင်ႈၸွမ်းမိူင်း သတဵတ်ႉ။ သၢမ် ၵဵဝ်ႇၵၼ်တင်းလၵ်းၼမ်း ၽေႃႇလသီႇ ၵူၼ်းတင်းၼမ်တႄႇၵႂႃႇ ၸိူဝ်းၼႆႉယဝ်ႉ။ သင်တေလႆႈလၢတ်ႈဢဝ် တီႈၵႅပ်ႈၵႅပ်ႈမၼ်း ၵၢၼ်မိူင်းဢၼ်ဝႃႈၼႆႉ မၼ်းပဵၼ်ၵၢၼ်ဢၼ်လႆႈၸႂ်ႉဢမ်ႇၼၢတ်ႈသေ ပူၵ်းပွင်ပၼ်လွင်ႈယူႇလီၵိၼ်လီ တႃႇၼႂ်းတူင်ႇဝူင်းၵူၼ်း တႃႇႁႂ်ႈၵူၼ်းၶိူဝ်းလႂ်ၶိူဝ်းၼိုင်ႈ ဢၼ်မႃးယူႇႁူမ်ႈၵၼ်ၼႂ်းၸိုင်ႈမိူင်းၼႆၵေႃႈ ဝႃႈလႆႈယဝ်ႉ။ ၵွပ်ႈသင်လႄႈဝႃႈၼၼ်ၼႆ သင်ႁဝ်းမႃးတူၺ်းလွင်ႈတူင်ႉၼိုင် ႁဵတ်းသၢင်ႈၵူၼ်းႁဝ်း ၼႂ်းၵူႈဝၼ်းဝၼ်းၼၼ်ႉ မၼ်းတိုၼ်းမီးလွင်ႈၵဵဝ်ႇၶွင်ႈၵၼ်တင်းၵၢၼ်မိူင်းယဝ်ႉ။ ၵၢၼ်မိူင်းၵေႃႈ သမ်ႉၶိုၼ်းလႆႈၵဵဝ်ႇၶွင်ႈၵၼ်တင်းလွင်ႈတူင်ႉၼိုင်ၵႂႃႇမႃး ၵူၼ်းႁဝ်း ၼႂ်းၵူႈဝၼ်းဝၼ်းၼၼ်ႉ ၼင်ႇၵဝ်ႇယဝ်ႉ။ လွင်ႈတူင်ႉၼိုင်ႁဵတ်းသၢင်ႈၵူၼ်းႁဝ်း ၼႂ်းၼိုင်ႈဝၼ်းဝၼ်းၼၼ်ႉ ဢိင်ၼိူဝ်ပၢႆးဝူၼ်ႉ တၢင်းႁူႉႁၼ်မၼ်းလႄႈ တၢင်းၶႂ်ႈလႆႈၶႂ်ႈပဵၼ်မၼ်းသေ တူင်ႉၼိုင်ႁဵတ်းသၢင်ႈၵႂႃႇမႃးၵူၺ်း။ မၢင်ပွၵ်ႈ လွင်ႈဢၼ်မၼ်းတူင်ႉၼိုင်ႁဵတ်းသၢင်ႈၵႂႃႇမႃး ၵူႈဝၼ်းဝၼ်းၼၼ်ႉ ႁူမ်ႈဝႃႈမၼ်းပဵၼ်ၽွၼ်းလီ ပုၼ်ႈတႃႇၸၢတ်ႈပၢၼ်မၼ်းၼႆၵေႃႈ ၵႆႉၸၢင်ႈပဵၼ်ၽွၼ်းႁၢႆႉ ပုၼ်ႈတႃႇၵူၼ်းတင်းၼမ်ယဝ်ႉ။ ပေႃးပဵၼ်ၼႆမႃး ၵၢၼ်ဢုပ်ႉပိူင်ႇၽွင်းငမ်းလႄႈ ၵၢၼ်ၸႂ်ႉတိုဝ်းဢမ်ႇၼၢတ်ႈ ဢၼ်ႁွင်ႉဝႃႈၵၢၼ်မိူင်းဢၼ်ဝႃႈၼၼ်ႉၵေႃႈ တၵ်းလႆႈပေႃႇပဵၼ်မီးမႃးယဝ်ႉ။ ၵွပ်ႈၼႆလႄႈ ၵၢၼ်မိူင်းဢၼ်ဝႃႈၼႆႉ မၼ်းပဵၼ်ၵၢၼ်ၸႂ်ႉတိုဝ်းဢမ်ႇၼၢတ်ႈ ၼႂ်းပုၼ်ႈၽွၼ်း ပုၼ်ႈတႃႇမႃးသၢင်ႈပၼ်လွင်ႈယူႇငၢႆႈလူမ်ၸႂ် ၶွင်ၵူၼ်းဝၢၼ်ႈၵူၼ်းမိူင်း ၼႂ်းၸိုင်ႈမိူင်းၼႆၼၼ်ႉယဝ်ႉ။ ပိုၼ်ႉထၢၼ်တၢင်းႁူႉ ဢၼ်ၵဵဝ်ႇလူၺ်ႈလွင်ႈၸႄႈမိူင်း သတဵတ်ႉ။ ၸႄႈမိူင်းဢၼ်ဢင်းၵိတ်ႉၶဝ်ႁွင်ႉဝႃႈ သတဵတ်ႉၼႆႉ ပဵၼ်ၸုမ်းၵူၼ်းၶိူဝ်းလဵဝ် ဢမ်ႇၼၼ် လၢႆလၢႆၸၢဝ်းၶိူဝ်း ၽွတ်ႈပဵၼ်ၸုမ်းသေ ယူႇႁူမ်ႈၵၼ် ၼိူဝ်ၽႅၼ်ႇလိၼ် ဢၼ်မီးၶွပ်ႇလႅၼ်လိၼ်ဝႆႉ တႅၵ်ႇလႅင်းၼၼ်ႉယဝ်ႉ။ ၼႂ်းမိူင်းၼႆႉ လူင်ပွင်ၸိုင်ႈ ပဵၼ်ၽူႈမီးဢမ်ႇၼၢတ်ႈသုင်သုတ်းလႄႈ မီးပုၼ်ႈၽွၼ်းလူလွမ်တူၺ်းထိုင် ပေႃႈမႄႈၵူၼ်းမိူင်း မီးၽႅၼ်တမ်းဝၢင်းၼႃႈၵၢၼ် ၼႂ်းမိူင်းဢိၵ်ႇၼွၵ်ႈမိူင်း ပဵၼ်လူင်ပွင်ၸိုင်ႈၵေႃႉဢၼ်လႆႈလွင်ႈၼပ်ႉယမ်တီႈၵူၼ်းမိူင်း လႄႈ ပဵၼ်လူင်ပွင်ၸိုင်ႈဢၼ်ၵူၼ်းမိူင်းယွမ်းႁပ်ႉ ႁဵတ်းၸွမ်းပၵ်းပိူင်ဢၼ်တမ်းဝၢင်းမႃးပၼ်။ ႁူမ်ႈဝႃႈမီးလၢႆၸၢဝ်းၶိူဝ်းႁူမ်ႈၵၼ်ယူႇသဝ်းဝႆႉဝႃႈၼႆၵေႃႈ တၵ်းလႆႈယူႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်းၶွင်လူင်ပွင်ၸိုင်ႈၸုမ်းလဵဝ်တႄႇၵႂႃႇၸိူဝ်းၼႆႉယဝ်ႉ။ ၸႄႈမိူင်းဢၼ်ဝႃႈၼႆႉ မၢင်မိူဝ်ႈမၢင်ပွၵ်ႈ ၸၢင်ႈပဵၼ်ၵူၼ်းၶိူဝ်းလဵဝ်ၵၼ် ႁူမ်ႈၵၼ်ယူႇသဝ်းၵေႃႈၸၢင်ႈပဵၼ်လႆႈ။ မၢင်မိူဝ်ႈမၢင်ပွၵ်ႈသမ်ႉ တေၸၢင်ႈမီးလၢႆလၢႆၸၢဝ်းၶိူဝ်းသေ ႁူမ်ႈၵၼ်ယူႇသဝ်းဝႆႉၸွမ်းၵၼ်ၵေႃႈ ၸၢင်ႈပဵၼ်လႆႈယဝ်ႉ။ ၵူၺ်းၵႃႈ မီးလၢႆၸၢဝ်းၶိူဝ်းၵေႃႈလီ ၵူၼ်းၸိူဝ်းဢၼ်ႁူမ်ႈၵၼ်ယူႇသဝ်းဝႆႉၼႂ်းမိူင်းၼၼ်ႉ တၵ်းလႆႈယူႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်း လူင်ပွင်ၸိုင်ႈၸုမ်းလဵဝ်ၵၼ်ၼၼ်ႉယဝ်ႉ။ ၸိူဝ်ႉၶိူဝ်းပွင်ႇဝႃႈသင်။ ၸိူဝ်ႉၶိူဝ်း ၼေးသျိၼ်း။ ဢၼ်ဝႃႈၼႆႉ ၶႂ်ႈမၢႆထိုင် ၸိူဝ်ႉၶိူဝ်းၵူၼ်းၶိူဝ်းလႂ်ၶိူဝ်းၼိုင်ႈ ဢၼ်မီးၽႃႇသႃႇ သႃႇသၼႃႇ ၾိင်ႈငႄႈၾိင်ႈထုင်း ပိုၼ်းသၢႆႁိူဝ်ႈၸိူဝ်ႉၶိူဝ်း ၼိူဝ်ႉလိူတ်ႈၵႂၢမ်းလၢတ်ႈ ဢၼ်လဵဝ်ၵၼ် ဢမ်ႇၼမ်မိူၼ်ၵၼ်ၼၼ်ႉယဝ်ႉ။ ပွင်ႇဝႃႈ ၵူၼ်းၶိူဝ်းဢၼ်မီးလွင်ႈယုမ်ႇယမ် မီးပိုၼ်းမီးၵႂၢမ်းလၢတ်ႈလိၵ်ႈလၢႆး ဢၼ်ပွင်ႇၵၼ်ၼၼ်ႉ ပွင်ႇဝႃႈ ႁဝ်းပဵၼ်ၸၢဝ်းၶိူဝ်းလဵဝ်ၵၼ်။ ၸိုင်ႈပွင်ႇဝႃႈသင်။ ၸိုင်ႈမိူင်း ဢၼ်ဢင်းၵိတ်ႉၶဝ်ႁွင်ႉဝႃႈ country ၼႆႉ မီးတီႈပွင်ႇဝႃႈ ပဵၼ်လႅၼ်လိၼ်ၸိုင်ႈမိူင်း တီႈဢၼ်မီးမိူင်းလႄႈ ဢမ်ႇမီးမိူင်း၊ ဢွင်ႈတီႈဢၼ်မီးၵူၼ်းယူႇလႄႈ ဢမ်ႇယူႇ၊ ဢၼ်မီးၶွပ်ႇၼမ်ႉလႅၼ်လိၼ် တီႈၶႅၼ်ႇၵၼ် ၸႅင်ႈၸႅင်ႈလႅင်းလႅင်းလီ ႁူမ်ႈပႃးတင်း ၶွပ်ႇတႂ်ႈလိၼ် ၼိူဝ်လိၼ် တွင်ႉၾႃႉ တႂ်ႈၼမ်ႉ ၼိူဝ်ၼမ်ႉ တူဝ်သၼ်လွႆလႄႈ ပႃႇထိူၼ်ႇ ဢၼ်မီးယူႇၼႂ်းၼႃႈတီႈၵုမ်းၵမ် ဢမ်ႇၼၢတ်ႈၶွင်လူင်ပွင်ၸိုင်ႈမိူင်းလႂ်မိူင်းၼိုင်ႈၼၼ်ႉ ႁွင်ႉလႆႈဝႃႈ ၸိုင်ႈ ဢမ်ႇၼၼ် ၸိုင်ႈမိူင်းၼႆယဝ်ႉ။ ၾၢင်ႁၢင်ႈၸိုင်ႈမိူင်းသီႇပိူင် The four characteristics of the state. ၼိုင်ႈ ႁူဝ်ၼပ်ႉၵူၼ်း population၊ သွင် ၼႃႈလိၼ်ၽွင်းငမ်း territory၊ သၢမ် ဢမ်ႇၼၢတ်ႈ sovereignty၊ သီႇ လူင်ပွင်ၸိုင်ႈ government။ ၼိုင်ႈ ႁူဝ်ၼပ်ႉၵူၼ်း population မၢႆထိုင် ႁူဝ်ၼပ်ႉၶိူဝ်းၵူၼ်း ဢၼ်ယူႇသဝ်းႁူမ်ႈၵၼ် ၼိူဝ်ၽႅၼ်ႇလိၼ်လဵဝ်ၵၼ် ၼႂ်းၸိုင်ႈမိူင်းလႂ်ၸိုင်ႈမိူင်းၼိုင်ႈ ၼႂ်းမိူင်းၼိုင်ႈၼၼ်ႉ ႁူမ်ႈဝႃႈ မီးလၢႆလၢႆၸၢဝ်းၶိူဝ်း ယူႇႁူမ်ႈၵၼ်ဝႆႉဝႃႈၼႆၵေႃႈ ၵွပ်ႈယူႇၼိူဝ်ၽႅၼ်ႇလိၼ်လဵဝ်ၵၼ် ၵွပ်ႈယူႇၽၢႆႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်းဢၼ်လဵဝ်ၵၼ်လႄႈ တေလႆႈၼပ်ႉၶဝ်ႈပႃး ၼႂ်းႁူဝ်ၼပ်ႉၵူၼ်းမိူင်း ၼႂ်းမိူင်းၼၼ်ႉၵူၺ်းဢမ်ႇၵႃး တေလႆႈၼပ်ႉသွၼ်ႇပႃး ၼင်ႇတီႈတႂ်ႈၼႆႉထႅင်ႈ။ 1-1 ၵူၼ်းၵိုၵ်းမိူင်း မၢႆထိုင် ၶိူဝ်းၵူၼ်းဢၼ်ၵိူတ်ႇမႃးၼိူဝ်ၽႅၼ်ႇလိၼ်လႄႈ ပဵၼ်ၸဝ်ႈၶွင်ၽႅၼ်ႇလိၼ် မီးသုၼ်ႇလႆႈယူႇထၢင်ႇႁၢင်ႈ လွတ်ႈလွတ်ႈလႅဝ်းလႅဝ်း မီးသုၼ်ႇပဵၼ်ၵူၼ်းမိူင်းလီ ၼင်ႇတဵမ်တဵမ်ထူၼ်ႈထူၼ်ႈ။ 1-2 ၵူၼ်းတၢင်ႇမိူင်း မၢႆထိုင် ၵူၼ်းတၢင်ႇၶိူဝ်း ဢၼ်လုၵ်ႉတၢင်ႇတီႈသီႇလႅၼ်သေ ၶဝ်ႈမႃး ယွၼ်းယူႇ ယွၼ်းၵိၼ် ယွၼ်းသေႃႉႁူမ်ႈ ပိုင်ႈၽူၺ်းၼိူဝ်ၽႅၼ်ႇလိၼ်သေ ဢမ်ႇမီးသုၼ်ႇယူႇသဝ်းလႆႈ ထၢင်ႇႁၢင်ႈ လွတ်ႈလွတ်ႈလႅဝ်းလႅဝ်း မိူၼ်ၵူၼ်းၵိုၵ်းမိူင်း။ 1-3 ၵူၼ်းၶိူဝ်းဢွၼ်ႇ မၢႆထိုင် ၵူၼ်းၶိူဝ်းဢွၼ်ႇ ဢၼ်ယူႇသဝ်းၸွမ်းသၢပ်ႇႁူၺ်ႈပိုၼ်ႉလွႆသေ ဢမ်ႇမီးသုၼ်ႇလႆႈပဵၼ်ၵူၼ်းမိူင်းလီ မိူၼ်ၵူၼ်းၵိုၵ်းမိူင်း ၼႂ်းၸိုင်ႈမိူင်း။ လွင်ႈလီလႆႈဝူၼ်ႉသွၼ်ႇတူၺ်းၶိုၼ်း လွင်ႈႁူဝ်ၼပ်ႉၵူၼ်း။ ၼႂ်းမိူင်းၼိုင်ႈမိူင်း ဢမ်ႇၼၼ် ၸိုင်ႈမိူင်းၼိုင်ႈလုၵ်ႈၼႆႉ တေလႆႈမီးႁူဝ်ၼပ်ႉၵူၼ်းၵႃႈႁိုဝ် ၸင်ႇတေႁွင်ႉဝႃႈ မိူင်း ဢမ်ႇၼၼ် ၸိုင်ႈမိူင်းၼႆၼၼ်ႉ ႁူမ်ႈဝႃႈ ဢမ်ႇလႆႈႁၼ်မၵ်းမၼ်ႈၵၼ်ဝႆႉ ပိူင်တၢႆဝႃႈၼႆသေတႃႉၵေႃႈ တေလႆႈမီးႁူဝ်ၼပ်ႉၵူၼ်းၼမ်ၼမ်ၵွၼ်ႇ ၸင်ႇတေမီးသုၼ်ႇဢုပ်ႉပိူင်ႇၽွင်းငမ်းလႄႈ မီးၽူႈယူႇတႂ်ႈဢုပ်ႉပိူင်ႇၽွင်းငမ်းလႆႈ။ ၾၢင်ႁၢင်ႈႁူဝ်ၼပ်ႉၵူၼ်း ၼႂ်းမိူင်းၼိုင်ႈမိူင်းၼၼ်ႉ ဢမ်ႇတွင်ႈလူဝ်ႇလႆႈပဵၼ်ၵူၼ်းၶိူဝ်းလဵဝ်ၵၼ် လၢတ်ႈၵႂၢမ်းဢၼ်လဵဝ်ၵၼ် ယုမ်ႇယမ်ၽႃႇသႃႇသႃႇသၼႃႇဢၼ်လဵဝ်ၵၼ်ၵေႃႈလႆႈ။ ၵုၼ်းမုၼ် ဢမ်ႇၼၼ် ၸၼ်ႉထၢၼ်ႈႁူဝ်ၼပ်ႉၵူၼ်းၼႆႉ မၼ်းဢိင်ၼိူဝ်လွင်ႈလဵပ်ႈႁဵၼ်းၵူၼ်းမိူင်း၊ လွင်ႈယူႇငၢႆႈၵိၼ်လူမ်၊ လွင်ႈမူတ်းသႂ်တၢင်းဝူၼ်ႉတၢင်းႁဵတ်းသၢင်ႈၵူၼ်းမိူင်းလႄႈ လွင်ႈၶိုၼ်ႈယႂ်ႇႁိူဝ်ႈႁိူင်း ၼႂ်းပၢႆး IT Information Technology IT မိူင်းလႂ်မိူင်းၼိုင်ႈၼၼ်ႉၵူၺ်း။ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶေႃႈႁဵၼ်းႁူႉၵၢၼ်မိူင်း ဢၼ်မီးႁူဝ်ၶေႃႈ ၵၢၼ်မိူင်းလႄႈ ၵၢၼ်ဢုပ်ႉပိူင်ႇၽွင်းငမ်းၼႆႉၵေႃႈ လႆႈဢိင်ဢဝ်မႃးတီႈ တိုၼ်းႁၢၼ်မီႇတီႇယႃႇသေ သင်ဝႃႈၶႃႈသိုပ်ႇတေႃႇတႆႇၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈဝႆႉၼႆၵေႃႈ ၶႅၼ်းတေႃႈဝၢင်းၶွင်ႉပွႆႇပၼ်ယႂ်ႇၼမ်သေၵမ်းၶႃႈ။ လႄႈ လိုၼ်းသုတ်း ၼင်ႇႁိုဝ်ပီႈၼွင်ႉႁဝ်းၶဝ် တေလႆႈထွမ်ႇငိၼ်းထႅင်ႈ ၶေႃႈႁဵၼ်းႁူႉၵၢၼ်မိူင်း ႁူဝ်ၶေႃႈ ၵၢၼ်မိူင်းလႄႈ ၵၢၼ်ဢုပ်ႉပိူင်ႇၽွင်းငမ်း မၢႆ 2 ၼၼ်ႉ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႇ ယူႇထုပ်ႉ သီလိူၼ်မူၼ်းၼႆႉသေၵမ်းၶႃႈ။ မႂ်ႇသုင်ၶႃႈ။